မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသၢမ်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ၼၢင်းယိင်းၵေႃႉၼိုင်ႈ ထုၵ်ႇၺႃးၾႃႉၽႃႇ မိူဝ်ႈၽွင်းယူႇဝႆႉတီႈၼႂ်းပၢင်ပွႆး။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ဝူဝ်းၶႃႈၼေႃႈ ထုၵ်ႇၺႃးၾႃႉၽႃႇပဵၼ်ၽုင်ၼႆၶႃႈ။ ထႅင်ႈတွၼ်ႈၼိုင်ႈ ၼႆႉၵေႃႈ ပဵၼ်လွင်ႈဝူဝ်းၶႃႈၼေႃႈ ယူႇယူႇဝူဝ်းၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ဢေႃႈ တေမီးသၢမ်တွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈထီႉ 5 ပီ 2025 ၶၢဝ်းယၢမ်းၵၢင်ၶမ်ႈ 4 မူင်းပၢႆၶႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ တီႈပၢင်ပွႆးတီႈၼိုင်ႈၶႃႈၼေႃႈ ဢၼ်ၸတ်းႁဵတ်းယူႇတီႈ ဝတ်ႉရတၼႃႇၼဵတ်ႉတႃႇရၢမ်ႇ ဢိူင်ႇသၢမ်ၽၼ်တႃႇ ၸႄႈဝဵင်းၼႃႈတီႈ ၸႄႈတွၼ်ႈပရႃႇၸိၼ်းပူႇရီႇၶႃႈ လႆႈၵိူတ်ႇပဵၼ်ၾႃႉၽႃႇသေလႄႈ မီးၵူၼ်းမၢတ်ႇၸဵပ်းၼိုင်ႈၵေႃႉၶႃႈဢေႃႈ။ ၵေႃႈလႆႈၵႂႃႇၸွႆႈထႅမ်သေ ဢဝ်သူင်ႇၵႂႃႇတီႈႁူင်းယႃဝႃႈၼႆၶႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတွင်ႈထၢမ်ၶႃႈၼေႃႈ တီႈၼၢႆးသူမ်ၶူၼ်း ဢႃႇယုလႆႈ 37 ပီ ၵေႃႉပဵၼ်ၽူဝ်ၵေႃႈလၢတ်ႈၼႄဝႃႈ မိူဝ်ႈၽွင်းဝၢႆးဝၼ်း ဝၼ်းထီႉ 4 တီႈပူၼ်ႉမႃးၼၼ်ႉၶႃႈ ၵေႃႉပဵၼ်မေးၼၢင်းၼႆႉၵေႃႈ လႆႈၵႂႃႇတီႈပၢင်ပွႆးၼၼ်ႉၼႃႇၼေႃႈ။ တီႈၼၼ်ႈၼႆႉ မၼ်းပဵၼ်ပွႆး ႁဵတ်းၸိူင်ႉၼႆ ဢဝ်လုၵ်ႈၵႂႃႇပႃးဝႃႈၼႆ ၵေႃႈ 9 ၶူပ်ႇၵေႃႉၼိုင်ႈ 2 ၶူပ်ႇ ဢဝ်လုၵ်ႈၵႂႃႇပႃးသွင်ၵေႃႉၶႃႈၼေႃႈ 9 ၶူပ်ႇၵေႃႉၼိုင်ႈလႄႈ 2 ၶူပ်ႇၵေႃႉၼိုင်ႈ ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈႁွတ်ႈထိုင်မႃး မွၵ်ႈဝၢႆးဝၼ်း 2 မူင်းၸိူင်ႉၼႆၶႃႈ မိူဝ်ႈၽွင်းတီႈ ၼၢင်းၵေႃႉၼႆႉ ယူႇၸမ်ၶူင်ႇသတဵၵ်ႉၼၼ်ႉၶႃႈၼႃႇ ၵေႃႈလႆႈမီးၾႃႉၽူၼ်ဝႃႈသင်ဝႃႈၸိူင်ႉၼႆ ယူႇယူႇၵေႃႈ ၾႃႉၽႃႇလူင်းမႃးႁိမ်းႁွမ်းတီႈၼၼ်ႈၶႃႈဢေႃႈ။ တိူဝ်ႉသႂ်ႇၽၢတ်ႇၽိတ်ႈသႂ်ႇမၼ်းၼၢင်းလႄႈ ႁဵတ်းႁႂ်ႈထိုင်တီႈပေႃးမၢတ်ႇၸဵပ်းၼႆၶႃႈၼႃႇ မၢတ်ႇၸဵပ်းႁေ ပိူၼ်ႈၵေႃႈဢဝ်သူင်ႇၵႂႃႇတီႈႁူင်းယႃ ၵူၺ်းၵႃႈဝႃႈ ၵၢမ်ႇလီၼႆၶႃႈၼေႃႈ မၼ်းၼၢင်းၵေႃႈဢမ်ႇပေႃးပဵၼ်ဢီႈသင်ႁႅင်း မေႃယႃၶဝ်ဝႃႈ ႁႂ်ႈလိုဝ်ႈႁိူဝ်ႉလိုဝ်ႈၸႂ် တီႈႁူင်းယႃ 1 ထိုင် 2 ဝၼ်းၸိူဝ်းၼႆႉ ႁႅဝ်ၵေႃႈ မေႃယႃၶဝ်ၵေႃႈတေပႂ်ႉတူၺ်းဝႃႈ ပဵၼ်ႁိုဝ်ပဵၼ်ႁႃၽွင်ႈၼႃႇၼေႃႈ။ ပေႃးဝႃႈယူႇလီၵိၼ်ဝၢၼ် ႁၢႆၶႅၼ်းယဝ်ႉၼႆၵေႃႈ ၸင်ႇပၼ်ၶႂၢင်ႉလူင်းႁူင်းယႃၼႆၶႃႈဢေႃႈ။ ပိူင်ပဵၼ်ပွၵ်ႈၵမ်းၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ် တူၵ်းဢူၵ်းတူၵ်းၸႂ် တႄႉတႄႉဝႃႈဝႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼေႃႈ။ ၽေးၾႃႉၽႃႇၵေႃႈ ၵႅမ်ႉၵႅမ်ႉ ပီႈၼွင်ႉၶႃႈ ႁၼ်တီႈတွင်ႉၾႃႉၼႆႉၶႃႈၼႃႇ သၢႆမၼ်းလူင်းမႃး ႁဵတ်းၸိူင်ႉၼႆၼႆႉ ၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉမႃးထွမ်ႇတူၺ်းၶႃႈ။ ဢၼ်ၼႆႉသမ်ႉပဵၼ်ဝူဝ်းၼႆၶႃႈ ဝူဝ်းထုၵ်ႇၺႃးၾႃႉၽႃႇၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈထီႉ 5 ပီ 2025 ၶၢဝ်းယၢမ်းဝၢႆးဝၼ်း 2 မူင်းပၢႆ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႈၸႄႈဝဵင်းဝၢင်းၼမ်ႉၶဵဝ် ၸႄႈတွၼ်ႈၼၶွၼ်းရၢတ်ႉၸသီႇမႃးၶႃႈ ၵေႃႈလႆႈႁပ်ႉတိူင်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႃႉၽႃႇတီႈၶွၵ်ႈဝူဝ်းၶွင်ၼၢင်းပႃႇၼီႇၼႆၼေႃႈ။ ႁဵတ်းၼၼ်ႁေ ၵေႃႈလႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၶႃႈ ၵေႃႈလႆႈႁူပ်ႉထူပ်းႁၼ်ဝႃႈ ဝူဝ်းတီႈၼႂ်းၶွၵ်ႈၼၼ်ႉ လူႉသဵင်ႈၵႂႃႇသီႇတူဝ် ဝူဝ်းတင်းသဵင်ႈတင်းမူတ်းၼႆႉ မီးယူႇ 26 တူဝ်ၼေႃႈ။ ပိူင်ပဵၼ်ၼႆႉတႄႉ မၼ်းပဵၼ်မိူဝ်ႈၽွင်းတီႈမီးၾႃႉၽူၼ် ၾႃႉငိုပ်ႉဝႃႈသင်ဝႃႈၸိူဝ်းၼႆႉၼၼ်ႉၼႃႇၼေႃႈ။ ၾႃႉငိုပ်ႉ ၾႃႉႁၢင်ႈလပ်းသိင်ႇမႃးၼႆၵေႃႈ ၾႃႉႁွင်ႉသႅၼ်ႇ ၾႃႉၽႃႇၽႃႉလင်ႁေၵေႃႈ ၾႃႉၽႃႇလူင်းမႃးႁဵတ်းၼႆၶႃႈဢေႃႈ။ တွၼ်ႈတႃႇၸဝ်ႈဝူဝ်းတႄႉၵေႃႈ လွတ်ႈၽေးယူႇဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽူႈယႂ်ႇၵူၼ်းလူင်ဝၢၼ်ႈၼႆႉၵေႃႈလၢတ်ႈဝႃႈ ၼႂ်းဝူဝ်း 26 တူဝ် ဢၼ်မီးဝႆႉယူႇတီႈၼႂ်းၶွၵ်ႈၼၼ်ႉၼႆၵေႃႈ လူႉတၢႆၵႂႃႇသီႇတူဝ်ၼၼ်ႉၶႃႈၼႃႇ။ ၶွၵ်ႈဝူဝ်းၼၼ်ႉသမ်ႉ မၼ်းမိူၼ်ၸိူင်ႉဝႃႈယူႇၼႂ်းၵၢင်ပၢင်ႇႁေၵေႃႈ လွမ်ႉႁွပ်ႈဝႆႉႁဵတ်းၼႆၶႃႈ။ မိူဝ်ႈၽွင်းတီႈၾႃႉၽူၼ်လပ်းသိင်ႇမႃး ၾႃႉသႅၼ်ႇၾႃႉႁွင်ႉၼၼ်ႉ ဝူဝ်းၵေႃႈသမ်ႉၵႂႃႇသွၼ်ႈတူဝ်ယူႇဝႆႉတႂ်ႈတူၼ်ႈမႆႉၶႃႈ။ ၵမ်းၼၼ်ႉ ၾႃႉၼႆႉၵေႃႈ ၽႃႇမႃးတီႈတူၼ်ႈမႆႉၼၼ်ႉႁေၵေႃႈ တိူဝ်ႉၺႃးဝူဝ်းၼၼ်ႉၼႃႇၼႃႇ။ တႃသီႇတူဝ်ၼၼ်ႉသဵင်ႈၵႂႃႇ တႃသွင်တူဝ်ၼႆႉ လိုမ်းတူဝ်ၶႃႈၼေႃႈ။ ၵူၺ်းၵႃႈဝႃႈ လုၵ်ႉတိုၼ်ႇၶိုၼ်ႈမႃးၶိုၼ်း ႁဵတ်းၸိူင်ႉၼႆၼေႃႈ။ ဢၼ်လူႉတၢႆၵႂႃႇၼၼ်ႉ တေပဵၼ်ဝူဝ်းတူဝ်မႄႈသွင်တူဝ် ယဝ်ႉၵေႃႈ ဝူဝ်းတူဝ်ၽူႈသွင်တူဝ် ၼႆႉၼႃႇ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ဢၼ်ပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈတႄႉၵေႃႈ မႆႈဢူၵ်းမႆႈၸႂ်ထိုင် ယဝ်ႉၵေႃႈ ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈဝႃႈ ႁႂ်ႈလႆႈသတိ ၵဵဝ်ႇၵပ်းလွင်ႈၽေးသၽႃႇဝ ၽေးၾႃႉၽႃႇၼႆႉ ၼမ်ၼမ် ပေႃးပဵၼ်လႆႈၼႆ ၶွၵ်ႈဝူဝ်းၶွၵ်ႈၵႂၢႆးဝႃႈ ယႃႇပေႁဵတ်းၵၢင်ပၢင်ႇၼၼ်ႉၼႃႇၼေႃႈ။ ႁဵတ်းတႂ်ႈႁိူၼ်းႁႃႉ ဢမ်ႇၼၼ်ၵေႃႈ ႁဵတ်းလင်ၶႃးပၼ်ၶဝ်ၼႆ တေတိူဝ်းလွတ်ႈၽေးလီၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ၾႃႉၽႃႇ ငၢႆႈငၢႆႈၶႃႈၼေႃႈ ပီႈၼွင်ႉၶႃႈၼေႃႈ ၵျၢမ်းတႄႉယဝ်ႉ မိူဝ်ႈလဵဝ်ၼႆႉၼႃႇ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈ မိူဝ်ႈလဵဝ် ၶၢဝ်ႇလွင်ႈဝူဝ်းၵေႃႈ မႃးႁႅင်းဝႆႉၶႃႈၼေႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ တူၵ်းဢူၵ်းတူၵ်းၸႂ်ထႅင်ႈၶႃႈၼေႃႈ မိူဝ်ႈဝူဝ်းတူဝ်မႄႈတူဝ်ၼိုင်ႈၶႃႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2025 ၼႆႉၶႃႈ ၵူၼ်းဝၢၼ်ႈၶဝ်ၼႆႉၵေႃႈ ႁူပ်ႉထူပ်းႁၼ် ဝူဝ်းတူဝ်ၼိုင်ႈၶႃႈ ယူႇယူႇၵေႃႈ လူႉသဵင်ႈသၢႆၸႂ်ၵႂႃႇတီႈတူင်ႈၼႃး ဢၼ်မီးဝႆႉယူႇတီႈဢိူင်ႇ တၢတ်ႇထွင်း ၸႄႈဝဵင်းမိူင်း ၸႄႈတွၼ်ႈယသူဝ်ထွၼ်ၶႃႈ။ ၽိူဝ်ႇဝႃႈ ၵႂႃႇႁူပ်ႉထူပ်း ၵႂႃႇၵူတ်ႇထတ်းယဝ်ႉၼႆၵေႃႈ ႁူပ်ႉထူပ်းႁၼ်ပဵၼ်ဝူဝ်းတူဝ်မႄႈ ဢႃႇယုလႆႈမွၵ်ႈ 3 ပီ ၼွၼ်းလူႉသဵင်ႈသၢႆၸႂ်ဝႆႉယူႇ ၼွၼ်းၶီႈၵႅင်းၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈ ႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၸဝ်ႈၶွင်ဝူဝ်း ဢႃႇယုလႆႈ 59 ပီၼႆႉၵေႃႈ လၢတ်ႈဝႃႈ လဵင်ႉဝူဝ်းဝႆႉ တင်းသဵင်ႈတင်းမူတ်းၼႆႉ ပႅတ်ႇတူဝ်။ တူဝ်ဢၼ်တီႈတၢႆၵႂႃႇၼႆႉ ပဵၼ်ဝူဝ်းတူဝ်မႄႈ ဢႃႇယုတေမီးယူႇမွၵ်ႈ 3 ပီ။ ဝူဝ်းတူဝ်ၼႆႉ မၼ်းဢမ်ႇယူႇလီမႃး ၸဵမ်မိူဝ်ႈလိူၼ်ထူၼ်ႈထီႉ 9 ပီ 2024 ယဝ်ႉၶႃႈၼေႃႈ။ ၵိၼ်ၵေႃႈဢမ်ႇဝၢၼ်ၼေႃႈ ႁဵတ်းသင်ၵေႃႈဢမ်ႇပေႃးလႆႈ ၵိၼ်သင်ၵေႃႈဢမ်ႇပေႃးလႆႈ ၸိူင်ႉၼႆၼႃႇၼေႃႈ။ ၵေႃႈမေႃယႃၶဝ်ၵေႃႈ ယူတ်းယႃပၼ်ယူႇ ၵူၺ်းၵႃႈဝႃႈ မၼ်းၵေႃႈဢမ်ႇၶႅၼ်းႁဵတ်းၼႆၼႃႇ။ ဢၼ်ပဵၼ်ၸဝ်ႈဝူဝ်းၼႆႉၵေႃႈ ၸင်ႇပွႆႇႁႂ်ႈမၼ်းၵိၼ် ယိူဝ်ႈယႃႈႁိမ်းႁွမ်းၸွမ်းၸိူဝ်းၼႆႉႁဵတ်းၼႆၼေႃႈ ဢမ်ႇပေႃးပၼ်မၼ်းၵႂႃႇၵႆၵႃႈႁိုဝ်ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းယူႇလီလႄႈ ၵူဝ်မၼ်းမီးႁႅင်းပၢႆဝႃႈ သင်ဝႃႈၸိူဝ်းၼႆႉႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈထိုင်မႃးဝၼ်းၼၼ်ႉၵေႃႈ ဝူဝ်းတူဝ်ၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇႁေလႄႈ ဢၼ်ပဵၼ်ၸဝ်ႈဝူဝ်းၼၼ်ႉၵေႃႈ တိုင်လၢတ်ႈထိုင်ၽူႈယႂ်ႇၵူၼ်းလူင်ဝၢၼ်ႈႁေ ယဝ်ႉၵေႃႈမေႃယႃ ၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၼေႃႈ မႃးထတ်းတူၺ်း။ မိူဝ်ႈလဵဝ်ၵေႃႈ တၢင်းပဵၼ်ဝူဝ်းၵႃႇလႃႉဝူဝ်းၵေႃႈ ႁၢမ်ႈၽႄဝႆႉလႄႈ မႆႈၸႂ်ဝႃႈ ၵူဝ်မၼ်းပဵၼ်တၢင်းပဵၼ်ဢၼ်ၼႆႉႁဵတ်းၼႆၶႃႈဢေႃႈ။ ပိူၼ်ႈၼႆႉၵေႃႈ လႆႈဢဝ်ၽင်ၵႂႃႇၶႃႈၼေႃႈ ဝူဝ်းတူဝ်ၼႆႉလႄႈ ၸဝ်ႈမၼ်းတႄႉၵေႃႈဝႃႈ မၼ်းလႆႈပဵၼ်တၢင်းပဵၼ် ဢၼ်ပဵၼ် ဢႅၼ်ႇထရႅၵ်ႉ ဢၼ်လိုဝ်ႉဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼႃႇ။ ႁၼ်ၶၢဝ်ႇငၢဝ်းဝူဝ်းၸိူင်ႉၼႆၵေႃႈ သမ်ႉပေႃးဢဵတ်းလူၶႃႈၼေႃႈ ဢဵတ်းလူၼႃႇ ႁဵတ်းၼႆၼႃႇ။ မိူဝ်ႈလဵဝ်ၵေႃႈ တၢင်းပဵၼ်ဝူဝ်းၼႆႉၵေႃႈ ၽႄဝႆႉၶႃႈၼေႃႈ မၢင်တီႈမၢင်တီႈၼႆႉၼႆၶႃႈဢေႃႈ။ တၢင်းၾၢႆႇမေႃယႃၶဝ်ၵေႃႈ ၼႄႉၼမ်းဝႃႈ ယႃႇပေၵိၼ်ၼိူဝ်ႉလိပ်းၼေႃႈ ၼိူဝ်ႉလိပ်း ၼိူဝ်ႉဢမ်ႇသုၵ်းဢမ်ႇလိပ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ဢၼ်လႆႈၾၢင်ႉၼႆႉ ဢမ်ႇၸႂ်ႈဝႃႈၼိူဝ်ႉဝူဝ်းၵူၺ်းၶႃႈၼေႃႈ ၼိူဝ်ႉၵူႈမဵဝ်းမဵဝ်းယဝ်ႉ တီႈမၼ်းပဵၼ်ၼိူဝ်ႉလိပ်း ယဝ်ႉၵေႃႈ ဢၼ်ၵိၼ်ယိူဝ်ႈၵိၼ်ယႃႈၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၸိူဝ်းမႅင်းတၢင်းပဵၼ်ဢၼ်ၽႄဝႆႉယူႇမိူဝ်ႈလဵဝ်ၼႆႉ မၼ်းသမ်ႉၸၢင်ႈၽႄၸူးၵူၼ်းလႆႈ ႁဵတ်းၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈၾၢင်ႉသတိၵၼ်ၼၼ်ႉၵေႃႈ ၸွႆႈသိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈၼေႃႈ။ လွင်ႈၽႃႉၽႃႇၵေႃႈ သတိၵၼ်ၼမ်ၼမ်ၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵျၢမ်းၼႃႇၶႃႈၼႃႇ။ ပေႃးဝႃႈမီးၾႃႉၽူၼ် လပ်းသိင်ႇလပ်းမိုတ်းမႃးၼႆတႄႉၵေႃႈ ပေႃးဢမ်ႇလွင်ႈယႂ်ႇၼႃႇတႄႉၵေႃႈ ယႃႇပေဢွၵ်ႇၵႂႃႇတၢင်းၼွၵ်ႈၶႃႈၼေႃႈ။ မၼ်းလီၵူဝ်ၼႃႇ ႁဵတ်းၼႆၶႃႈၼႃႇ။ ဢေႃႈ ယဝ်ႉၵေႃႈ ငိူင်ႉဝႄႈလွင်ႈလဵၼ်ႈၾူၼ်း လွင်ႈတူၺ်းၾူၼ်း လွင်ႈတိုဝ်းပီႇႁူဝ်ဝႃႈ ၵၢင်ၸွင်ႈၼႃႇ ၸွင်ႈၼႆႉမၼ်းမီးလဵၵ်းၶႃႈၼေႃႈ ႁူဝ်မၼ်းၼၼ်ႉၼႃႇ။ ၸွင်ႈမၢင်ဢၼ်ပဵၼ်လဵၵ်းၼေႃႈ မၢင်ဢၼ်ၵေႃႈတေပဵၼ်ပလၢတ်ႉသတိၵ်ႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။